ပေႃးၶိုၼ်ႈၸိုဝ်ႈဝႃႈ မိုဝ်းမႂ်ႇၽိုၵ်းႁဵတ်းၼႆ ဢီႈသင်ၵေႃႈ တိုၼ်းဝႃႈယၢပ်ႇ။ ၸွင်ႇဝႃႈၼၼ်ၶႃႈ ၵူႈၵေႃႉ။ မိူၼ်ၸိူင်ႉၼင်ႇၶႃႈၼႆႉ တႃႇတေထၢႆႇဝီႇတီႇဢူဝ်ႇၼႆႉၵေႃႈ မႃးလၢတ်ႈတေႃႇၼႃႈၵွင်ႈ ဢႅပ်ႇဢႅပ်ႇ ဢႅပ်ႇဢႅပ်ႇ ယူႇၸိူင်ႉၼႆၼႆႉ မၼ်းတင်းယၢပ်ႇတႄႉတႄႉၶႃႈၼႃႇ။ ႁဝ်းၶႃႈၽိုၵ်းႁဵတ်းၼႆႉ မၼ်းယၢပ်ႇတႄႉတႄႉၶႃႈ။ မၼ်းလီဢၢႆၵွင်ႈထၢႆႇႁဝ်းၶႃႈ မၼ်းလီဢၢႆထူဝ်းရသပ်းႁဝ်းၶႃႈၼႃႇ။ ယူႇယူႇၵေႃႈ ႁဝ်းၶႃႈလီဢၢႆႁႂ်ႈၼႆႉ တႃႇတေၽိုၵ်းႁဵတ်း မၼ်းၵေႃႈယၢပ်ႇတႄႉတႄႉ။ ယွၼ်ႉပိူဝ်ႈၸိူင်ႉၼႆ ပေႃးႁဝ်းၶႃႈမီးပဝ်ႉမၢႆ ယိူင်းဢၢၼ်း တီႈဢၼ်ၸႅင်ႈလႅင်း ပုၼ်ႈတႃႇႁဝ်းၼႆ ပေႃးဝႃႈႁဝ်းၽိုၵ်းႁဵတ်း ဝၼ်းၼိုင်ႈၵေႃႈ ႁဝ်းၶႃႈတိုၼ်းတေၶႅၼ်ႇ။ ပေႃးႁဝ်းၶႃႈၽိုၵ်းတိၵ်းတိၵ်း မၼ်းၵေႃႈတိုၼ်းတေၶႅၼ်ႇ။ ၵႂၢမ်းပိူၼ်ႈမီးဝႆႉဝႃႈ ၵူၼ်းႁဝ်းၶႃႈၼႆႉ ၵိူတ်ႇမႃး ဢမ်ႇၸႂ်ႈဝႃႈ ၵိူတ်ႇမႃးပႃးလူၺ်ႈတၢင်းၵတ်ႉၶႅၼ်ႇ။ ႁဝ်းၶႃႈတွင်ႈတေလႆႈမႃးၽိုၵ်းႁဵတ်းဢဝ်တင်းၼၼ်ႉၶႃႈ။ မႃးၽိုၵ်းႁဵတ်း ၽိုၵ်းၵႃႈႁိုဝ်ၵေႃႈ ႁဝ်းၶႃႈတိုၼ်းတေလႆႈၶႅၼ်ႇၵႃႈၼၼ်ႉၼိုင်ႈၶႃႈ။ ၽႃႉၼႆႉ ၼင်ႇႁိုဝ်မၼ်းတေၽၢႆၼႆႉ ႁဝ်းၵေႃႈတေလႆႈလပ်ႉမၢၵ်ႇႁိၼ်ၼိတ်ႉၼိတ်ႉ လပ်ႉမၢၵ်ႇႁိၼ် ပိူဝ်ႈတႃႇႁႂ်ႈၽၢႆ။ ၼိုင်ႈ ႁဝ်းလပ်ႉႁိုင်လႆႈၵႃႈႁိုဝ်ၵေႃႈ ၽႃႉၼၼ်ႉတိုၼ်းတေၽၢႆလႆႈၵႃႈၼၼ်ႉ။ ယွၼ်ႉပိူဝ်ႈၸိူင်ႉၼႆ တႃႇတေယဵပ်ႇသိၵ်ႈၶိုၼ်ႈလႆ ၶိုၼ်ႈထိုင်ၸိၵ်းပၢႆၶိုၼ်ႈလႆၼႆႉ သိၵ်ႈဢွၼ်တၢင်းသုတ်းၼၼ်ႉ ႁဝ်းတေလႆႈယဵပ်ႇဢွၼ်တၢင်းပိူၼ်ႈမူတ်းဢႃႉ။ ပေႃးႁဝ်းၶႃႈယဵပ်ႇသိၵ်ႈၶိုၼ်ႈလႆဢွၼ်တၢင်းပိူၼ်ႈမူတ်းယဝ်ႉၵေႃႈ ႁဝ်းၵေႃႈၶိုၼ်ႈၵႂႃႇၵမ်းၶႃႈၵမ်းၶႃႈၵေႃႈ ၶိုၼ်ႈထိုင်ၸိၵ်းပၢႆၶိုၼ်ႈလႆ။ ဢၼ်ၼႆႉပဵၼ်မိူၼ်ၼင်ႇယိူင်းဢၢၼ်းႁဝ်းၶႃႈၶႃႈၼႃႇ၊ မိူၼ်ၼင်ႇယိူင်းဢၢၼ်းပဝ်ႉမၢႆႁဝ်းၶႃႈဢၼ်ၼိုင်ႈႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ၵူႈၸိူဝ်ႉၵူႈလွင်ႈ ႁဝ်းၶႃႈတွင်ႈတေလႆႈၽိုၵ်း ၼင်ႇႁိုဝ်ႁဝ်းၶႃႈတေၵတ်ႉၶႅၼ်ႇ။ ယွၼ်ႉပိူဝ်ႈၸိူင်ႉၼႆ ၵဝ်ၶႃႈၵေႃႈတိုၵ်ႉတေသိုပ်ႇၽိုၵ်း ယဝ်ႉၵေႃႈ တွၼ်ႈတႃႇႁႂ်ႈတူဝ်ၸဝ်ႈၵဝ်ႇၵတ်ႉၶႅၼ်ႇ ၼႂ်းဝၼ်းတၢင်းၼႃႈၼႆႉၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။ ၶႅၼ်းတေႃႈ ယႃႇပေလိုမ်းပၼ်ႁႅင်းၶႃႈ လႄႈ တဵၵ်းသျႄးပၼ်ၶႃႈၽွင်ႈၶႃႈၼႃႈ။ သင်ၸိူဝ်ႉဝႃႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉ မီးၽွၼ်းလီတွၼ်ႈတႃႇဢူၺ်းၵေႃႉၶဝ်ယူႇၼႆၶႃႈၵေႃႈ ယႃႇပေလိုမ်းပိုၼ်ၽႄႈပၼ်သေၵမ်းၶႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ၶႃႈၸွမ်ပိုၼ်း သတေႃးရီႇ။